ဢမ်ႇလူဝ်ႇမႃးၸၢမ်းႁၢင်ႈၼေႃႈ ႁဝ်းၸၢင်ႈသူႇ။ ၼႆႉၵႂႃႇထႅင်ႈ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇယူႇ ပရမၢၼ်းၼၼ်ႉလႄႈ။ သႂ်ႇ ၶေႃထႅင်ႈ ဢၼ်ၼုမ်ႇမႃးႁၢမ်ႈႁဝ်းၼႆႉ သႂ်ႇလႆႈဢႃႇရူမ်ႇလီ ပရမၢၼ်းၼၼ်ႉ တေၶျွပ်ႈ။ ဢူဝ်ႇၶေႇ။ သႂ်ႇၶိုၼ်းၵႂႃႇတီႈၸၼ်ၼႃႇ ၼွင်ႉၼႃႇ ၸၼ် ၵႂႃႇတီႈၽၵ်းတူ ယိပ်းဝႆႉၼၼ်ႉလႄႈ။ ၵမ်းၼႃႇ ယႃႇၽွမ်ႉ ယႃႇၽွမ်ႉ။ တေလႆႈဢီးၵႂႃႇ ဢီးၼင်ႈဢႃႈ။ ဢၼ်လႃႇၼၼ်ႉ ပီႈတေဢဝ်ၼႃႈၶိုၼ်းလႄႈ ဢၼ်လႃႇ။ တႄႉ ႁၼ်မႃးလႃႈ။ ဢမ်ႇလူဝ်ႇမႃးၸွမ်းႁၢင်ႈႁဝ်း ႁဝ်းၸၢင်ႈသူႇ။ ၵမ်းၼႃႇ။ ၶယဝ်ႇ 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 ၵႆႉ ၶယဝ်ႇႁႄႉ။ ၼႃႈလူမ်းသေၵွၼ်ႇၼၼ်ႉၼႆႉ မၼ်းယုမ်ႉႁႄႉၼၼ်ႉ။ ဢေႃႈ ယုမ်ႉ။ ဢူဝ်ႇၶေႇ။ ႁႃႉ ၼိုင်ႈ သွင် သၢမ်။ อะไรประมาณนั้นนะ อะไรประมาณเนี้ย แต่จำได้แล้ว ယႃႇၼမ်ႉတႃႁႅင်ႈယဝ်ႉ။ ဢဝ်ၸိမ်ႉႁႂ်ႈၶဝ်ႈၵၼ်ၼႆႉ ၵေႃႈႁဵတ်းပၼ်ၼေႃႈ ၶႃႈလႃႈ။ ၼမ်ႉတႃႁႅင်ႈယဝ်ႉ။ ၸမ်ႉၾႆးႁဝ်း ဢဝ်ၼႆႉၵွၼ်ႇ။ ဢၼ်ၼႆႉၵေႃႈ ၽႂ်မီးၵႃႈလႂ်ယဝ်ႉၵေႃႈ ဢၼ်တိုၵ်ႉသႂ်ႇႁဵတ်းၼမ်ႉတႃမၼ်းၵွၼ်ႇ။ ၵမ်းၼႆႉ ၼမ်ႉတႃမၼ်းလီ။ ထႅမ်ဝႃႈ ပဵၼ် ပွႆႇဝႆႉၼၼ်ႉၵွၼ်ႇ။ ၼမ်ႉတႃလီၸႂ်ႈႁႃႉ။ ၼမ်ႉတႃလီ ၼမ်ႉတႃလီ မၼ်းပဵၼ်ၶႂ်ႈႁႂ်ႈမၼ်းယၢမ်းၸိူင်ႉၼၼ် ၸွမ်းတႃၼေႃႈ။ ႁႅၼ်ႇလူင်းဢႃႈၼေႃႈ။ တႄႉပိူၼ်ႈၸႂ်ႉၼမ်ႉတႃထဵမ်ၼႃႇ ဢၼ် ၼႂ်းၵဝ်လီၼႃႇ မၼ်းမိူၼ်ၼမ်ႉတႃလႄႈ ၸိင်ႇၸိင်ႇ။ မၼ်းပဵၼ်ယၢမ်းလႄႈဢႃႈ။ ယၢမ်းလႄႈ။ ၸႂ်ႈ ႁႅၼ်ႇၼႃႇ ႁႅၼ်ႇၶိုၼ်ႈၵႂႃႇ ႁႅၼ်ႇၵႂႃႇတၢင်းၼၼ်ႉၼႃႇ ဢိင်သူပ်းၽၢင်ႉ။ ပရမၢၼ်းၼၼ်ႉၼႃႇ။ တူဝ်ၵေႃႈ ၼႆႉ ၼိုင်ႈႁႃႉ ဢဝ်ၵႂႃႇတူၺ်း။ เท่มากเลย ႁႂ်ႈဝႆႉၼႃႇ ၽွင်းပီႈဢမ်ႇပႆႇႁႂ်ႈၵိုတ်း ယႃႇပေၵိုတ်း။ တူဝ်ၼိုင်ႈႁႃႉ သိုတ်ႉၼႆၸင်ႇ ၼွင်ႉယၵ်ႉမႃးတူၺ်းတီႈမိတ်ႈၼေႃႈ။ ၼၼ်ႉလႄႈ ယၵ်ႉမႃးတူၺ်းမိတ်ႈ။ ၵမ်လင်တေလႆႈလႄႈ မၼ်းၵေႃႈ ယဝ်ႉၵေႃႈ ၼွင်ႉယၵ်ႉမႃးတူၺ်းမိတ်ႈႁေ ဢဝ်မိုဝ်းမႃးၸပ်းဢဝ်မိတ်ႈႁႂ်ႈၼႆၼေႃႈ။ တႄႉၵေႃႈ ဢႃႇရူမ်ႇမၼ်းၵေႃႈ ႁႂ်ႈလႆႈၸွမ်း ဢႃႇရူမ်ႇမၼ်းၵေႃႈ ႁႂ်ႈလႆႈၸွမ်းၼႃႇ။ ႁႂ်ႈတူဝ်ၼိုင်ႈႁႂ်ႈၼႆ မိူၼ် လႆႈ လႆႈ။ ပရမၢၼ်းၼၼ်ႉလႄႈ လႆႈ လႆႈၼေႃႈ လႆႈ လႆႈ ၼိုင်ႈ သွင် သၢမ် ႁႂ်ႈၵွၼ်ႇ ၼိုင်ႈ သွင် သၢမ် ႁႂ်ႈ။ ၼႆႉ ၵမ်းၼႃႇ ၵမ်း ၸႂ်ႈ ဢဝ်မိုဝ်းမႃးယိပ်း ဢဝ်မိတ်ႈဝၢင်းဝႆႉၵႃႈၼႆႈၵွၼ်ႇ။ ဢဝ်မိုဝ်းမႃးယိပ်းဢဝ်မိတ်ႈ ၸႂ်ႈ ယိပ်းဢႃႈ ၵမ်းၼႃႇ ႁဵတ်းၼၼ်ဝႆႉၵွၼ်ႇ။ ၼွင်ႉဢဝ်လႆႈယၢဝ်း။ ၼွင်ႉမီးလိပ်ႉသတိၵ်ႉသီလႅင်ပႃး။ ၼွင်ႉဢဝ်သႂ်ႇႁႂ်ႈပဵၼ်ႁွႆးႁႂ်ႈၼႆဢိတ်းလူး။ ယၢဝ်း။ ငၢႆႈငၢႆႈသူ။ ၼႆႁႃႉ။ ႁႂ်ႈမၼ်းလႆမႃးတီႈၼႆႈ ၽွင်ႈ။ ဢဝ်လႄႈ ဢဝ်လႄႈ။ ဢဝ်ယိပ်းဝႆႉၼႃႇ။ ႁႂ်ႈၼႆၼႃႇ ႁႂ်ႈၼႆလၢၵ်ႈလူင်းမႃး ယိပ်းဝႆႉႁႂ်ႈၼႆ။ ၵမ်းၼႃႇ။ လႄႈ ႁႂ်ႈၼႆၼႃႇ။ ဢဝ်ဝႃႈ။ ဢဝ်မိုဝ်းမႃး ႁဵတ်းၼႆၼႃႇ။ ႁဵတ်းၼႆဝႃႈ။ ဢဝ်ယူႇဢႃႈ။ ဢူဝ်ႇၶေႇၼႃႇ ၸဵတ်ႉၵွၼ်ႇ ၼွင်ႉဢႃႈ ယႃႇပေတူၺ်းယႃႇ သေၸႂ်ဝႆႉ ပႅပ်ႇ ႁႆႈတိုၵ်ႉႁႆႈယူႇ ဢႃႇလႆပရမၢၼ်းၼႆႉ။ ၸၼ်ဢဝ်မိုဝ်းမႃး။ ၾတ်းၼႃႇႁႃႉ။ ဢႃႇလႆႈၶွင်မၼ်းဝႃႈ။ ၵေႃႈလႆႈ လႆႈၶႃႈၼႃႇၶႃႈ။ ၼိုင်ႈ သွင် သၢမ်။ တႃမီးလႃႈ။ ဢူဝ်ႇၶေႇ ၶႃႈ ၶႃႈ။ ၵမ်းၼႃႇ။ လႃႈသတဵတ်ႉမီးလႃႈ။ မီး။ လဵဝ်ၵၼ်ၼႃႇ။ ဢူဝ်ႇၶေႇ ၶေႃဢဝ်ၼႃႈၵူၼ်းႁဵတ်းဢိတ်း။ လၢတ်ႈႁႂ်ႈ လၢတ်ႈတေႃႇႁႂ်ႈ။ ၼွင်ႉယၵ်ႉၵႂႃႇတၢင်းၼႃႈႁႂ်ႈၼၼ်ႉၵေႃႈလႆႈ ပႅပ်ႇ။ ႁႂ်ႈၵမ်းၼႆႉ ၶူၺ်း။ ၸၢင်ႈၶူၺ်းၸိူင်ႉႁိုဝ်လႄႈ ၶူၺ်းဝႆႉၵေႃႈလႆႈလႃႈ ၸွမ်းၸွမ်းဢေႃႈ။ ၼႃႈဢေႇၵေႃႈ တူင်ႉၵေႃႈလႆႈဢႃႈ ၶူၺ်းၸိူင်ႉႁိုဝ်ၵေႃႈလႆႈ။ ၸၢင်ႈထၢမ်။ ၶူၺ်းၸိူင်ႉႁိုဝ် ယိင်းၼွင်ႉၶူၺ်းဢႃႈ ပူႇပူႇပႃႇပႃႇ။ ၼိုင်ႈ သွင် သၢမ် ႁႃႉ။ ယိပ်းမိူၼ်မိူဝ်ႈၵႆႈၼၼ်ႉၼႃႇ။ ထၢမ်လွင်ႈဢၼ်လႂ်ၵေႃႈလႆႈလိုၼ်းၼႃႇ။ ဢူဝ်ႇၶေႇ။